မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်း ၶမ်ႈၶိုၼ်းၼႆႉၼႆႉၼေႃႈ ၶၢဝ်းယၢမ်း 9 မူင်းၶိုင်ႈၼႆႉၼေႃႈ ၼႂ်းၸိုင်ႈထႆး ၶမ်ႈၶိုၼ်းၼႆႉၼႆႉ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈမီးၶၢဝ်းယၢမ်းတူဝ်တၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ၶတ်းၸႂ်ႁဵၼ်းႁူႉၵႂႃႇ ႁင်းၽႂ်ႁင်းမၼ်းၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ယူႇၼႂ်းမိူင်းၸိုင်ႈတႆးၵေႃႈလီၼႆႉၼေႃႈ ယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ တေလႆႈမီး ပၢႆးႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ် ၼမ်ၼမ်ၼႆႉၼေႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ၸွႆႈၵၼ်ၼႆႉၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼႆႉ လူင်ပွင်ၸိုင်ႈမၢၼ်ႈၼႆႉၼေႃႈ ပိုၼ်ၽၢဝ်ႇမၢႆမီႈ 144 ၼႆႉၼေႃႈ တီႈလဝ်ႉၵၢႆႇ ႁၢမ်ႈၵူၼ်းႁိူၼ်းဢွၵ်ႇ ႁၢမ်ႈၵူၼ်းဝၢၼ်ႈၼႆႉၼေႃႈ ဢွၵ်ႇႁိူၼ်း ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇမႃးၸွမ်းၵၼ်ၼႆႉၼေႃႈ။ မိူဝ်ႈဝၼ်းထီႉ 9 ၼႆႉၼေႃႈ လိူၼ်ထီႉ 9 ၼႆႉၼေႃႈ ပီဢိင်းၵလဵတ်ႈ 2019 ၶႃႈ လူင်ပွင်ၸိုင်ႈမၢၼ်ႈ ဢွၵ်ႇၶေႃႈပိုၼ်ၽၢဝ်ႇ မၢႆမီႈၼႆႉၼေႃႈ မတ်ႉတႃ 144 ၼႆႉၼေႃႈ ႁၢမ်ႈၵူၼ်းမိူင်းဢွၵ်ႇႁိူၼ်း ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၼႆႉၼေႃႈ ၼႂ်းၼႃႈလိၼ်ၽွင်းငမ်း တူဝ်ၵဝ်ႇ ၵူဝ်းၵၢင်ႉ MNDAA ၼႆႉၼေႃႈ ၸိုင်ႈတႆးပွတ်းႁွင်ႇၼႆႉၼေႃႈ။ မိူဝ်ႈဝၼ်းထီႉ 9 လိူၼ်ထီႉ 9 ၼႆႉၼေႃႈ ပီဢိင်းၵလဵတ်ႈ 2019 ၶႃႈ ၽူႈၵွၼ်းၸႄႈဝဵင်းလဝ်ႉၵၢႆႇၼႆႉၼေႃႈ ပိုၼ်ၽၢဝ်ႇ ဢွၵ်ႇၶေႃႈထီႉသင်ႇ ဢွၵ်ႇၶေႃႈထီႉသင်ႇထႅင်ႈဝႃႈၼႆႉၼေႃႈ ႁၢမ်ႈၵူၼ်းမိူင်းၼႂ်းၸႄႈဝဵင်းလဝ်ႉၵၢႆႇ တင်းၵွင်းၸၢင်ႉ ဢွၵ်ႇလႄႇၵၢင်ၶမ်ႈၵၢင်ၶိုၼ်း လႄႈ ႁၢမ်ႈၸုတုမ်ၵၼ်ႁႃႈၵေႃႉၶိုၼ်ႈၼိူဝ် ၸိူဝ်းၼႆႉၼႆႉၼေႃႈ တီႈလူင်ပွင်ၸိုင်ႈမၢၼ်ႈ ႁၢမ်ႈၵူၼ်းဢွၵ်ႇၵၢင်ၶမ်ႈၵၢင်ၶိုၼ်းၼႆႉၼႆႉၼေႃႈ ပဵၼ်ၼႂ်းၼႃႈတီႈ ၸုမ်းဢူၺ်းလီသိုၵ်းပွတ်းႁွင်ႇ တပ်ႉသိုၵ်းၵူဝ်းၵၢင်ႉ MNDAA တူင်ႉၼိုင်ဝႆႉၼႆႉၼေႃႈ။ မိူဝ်ႈဝၼ်းထီႉ 9 လိူၼ်ထီႉ 9 2019 ၼၼ်ႉၼႆႉၼေႃႈ ၵေႃႈ ယူႇတီႈၸုမ်းဢူၺ်းလီ သၢမ်ၸုမ်းၼႆႉၼေႃႈ သိုၵ်းတဢၢင်း TNLA ၵူဝ်းၵၢင်ႉ MNDAA သိုၵ်းရၶႅင်ႇ AA ၼႆႉၼေႃႈ ႁူမ်ႈၵၼ် ဢွၵ်ႇၶေႃႈပိုၼ်ၽၢဝ်ႇ ၵိုတ်းယိုဝ်းၽၢႆႇလဵဝ် တႃႇၶၢဝ်းတၢင်း 1 လိူၼ်ၼႆႉၼေႃႈ တႄႇဢဝ်ဝၼ်းထီႉ 9 လိူၼ်ထီႉ 9 ပီဢိင်းၵလဵတ်ႈ 2019 ထိုင်ဝၼ်းထီႉ 8 လိူၼ်ထီႉ 10 ပီဢိင်းၵလဵတ်ႈ 2019 ဝႃႈၼႆၼႆႉၼေႃႈ။ ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇ တပ်ႉသိုၵ်းၵူဝ်းၵၢင်ႉၼႆႉၼႆႉၼေႃႈ မိူဝ်ႈပီ 2015 ၼၼ်ႉၼႆႉၼေႃႈ ပဵၼ်ပၢင်တိုၵ်းၵၼ်သေၼႆႉၼေႃႈ ၵူၼ်းမိူင်း ဢွၼ်ၵၼ်ပၢႆႈၶဝ်ႈၵႂႃႇတၢင်းမိူင်းၶႄႇ လႄႈ တၢင်းလႃႈသဵဝ်ႈ တေႃႈလဵဝ် ဢမ်ႇမီးလွင်ႈပၢင်တိုၵ်းယဝ်ႉ။ ၵမ်းၼႆႉ ဢွၵ်ႇၶေႃႈတီႈသင်ႇ မတ်ႉတႃ 144 ၼႆထႅင်ႈၼႆႉၼေႃႈ ၶေႃႈတီႈသင်ႇဢၼ်ၵဝ်ႇ ယင်းပႆႇမူတ်း ယင်းပႆႇပူတ်းယႃႉပႅတ်ႈ ယုၵ်ႉလိူၵ်ႈၼႆႉၼေႃႈ ၵမ်းၼႆႉသမ်ႉပိုၼ်ၽၢဝ်ႇထႅင်ႈ ႁဵတ်းႁႂ်ႈၵူၼ်းမိူင်းၼႆႉၼေႃႈ ၼႂ်းပိုၼ်ႉတီႈဝူၼ်ႉၵႂၢင်ဝႆႉၼႆႉၼေႃႈ။ ၼႃႈလိၼ်ၽွင်းငမ်းတူဝ်ၵဝ်ႇ ၵူဝ်းၵၢင်ႉ ၸိုင်ႈတႆးပွတ်းႁွင်ႇၼႆႉၼႆႉၼေႃႈ တၢင်းၸႄႈဝဵင်းၶိၼ်ႇသူၺ်ႇ ၸႄႈဝဵင်းၶိၼ်ႇသူၺ်ႇႁိုဝ်ၼႆႉၼေႃႈ ၸႄႈဝဵင်းၼမ်ႉၽႃႉၼႆႉၼႆႉၼေႃႈ ပဵၼ်ဝဵင်းၵႃႉၶၢႆလႅၼ်လိၼ်တႆးၶႄႇၼႆႉၼေႃႈ ဝဵင်းၼိုင်ႈ ဢွင်ႈတီႈၼႆႉ ၵႆႉပဵၼ်ပၢင်တိုၵ်းၵၼ်ၼႆႉ မႆႈၸႂ်သေ ဢွၵ်ႇမႃးထႅင်ႈ ၶေႃႈပိုၼ်ၽၢဝ်ႇ ၸီႉသင်ႇ မၢတ်ႉတႃ 144 ႁၢမ်ႈၵူၼ်းမိူင်းဢွၵ်ႇလႄႇ ၵၢင်ၶမ်ႈၵၢင်ၶိုၼ်း ဝႃႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၼႆႉၼေႃႈ လွင်ႈဢၼ်လူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ ၸႂ်ႉမၢႆမီႈ 144 ၼႆႉၼႆႉၼေႃႈ ၽႂ်သမ်ႉတေလႆႈၽွၼ်းလီမၼ်းတႃႉၼႆႉၼေႃႈ ၵေႃႈပဵၼ်ၽၢႆႇလူင်ပွင်ၸိုင်ႈၶဝ်ၼႆႉၼေႃႈ တေလႆႈၽွၼ်းလီမၼ်းၵႂႃႇၼႆႉၼေႃႈ။ မိူၼ်ၸိူင်ႉၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉ တီႈယူႇၼႂ်းပွတ်းတွၼ်ႈၼၼ်ႉၼႆႉၼေႃႈ ၵေႃႈတေလႆႈဝႃႈ ယူႇယၢပ်ႇၵိၼ်းၸႂ်တႄႉတႄႉၼႆႉၼေႃႈ။ ၵွပ်ႈဝႃႈ ၵၢင်ၶမ်ႈၵၢင်ၶိုၼ်းၼႆႉၼေႃႈ ၵႂႃႇၵႂႃႇမႃးမႃး ဢမ်ႇလႆႈယဝ်ႉၼႆႉၼေႃႈ။ မိူၼ်ၸိူင်ႉဝႃႈ မိူၼ်ၸိူင်ႉႁဝ်းဝႃႈ ၵူၼ်းၵႃႉၵူၼ်းၶၢႆၼႆႉၼေႃႈ ၵူၼ်းႁဵတ်းၵၢၼ်ႁဵတ်းငၢၼ်း ႁႃၸဝ်ႉၵိၼ်ၶမ်ႈၼႆႉၼေႃႈ ၵေႃႈဢမ်ႇလႆႈၼႆႉၼေႃႈ။ ၸုတုမ်ၵၼ် ၼမ်လိူဝ်သေႁႃႈၵေႃႉၵေႃႈ ဢမ်ႇလႆႈထႅင်ႈၼႆႉၼေႃႈ။ ပဵၼ်ဢၼ်ယူႇယၢပ်ႇၵိၼ်းၸႂ်ယဝ်ႉၼႆႉၼေႃႈ ပီႈၼွင်ႉၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉ တီႈယူႇၼႂ်းပွတ်းတွၼ်ႈၼၼ်ႉၼႆႉၼေႃႈ။ ၵွပ်ႈၼႆလႄႈၼႆႉ သင်ဝႃႈၶေႃႈပိုၼ်ၽၢဝ်ႇဢွၵ်ႇမႃးၸိူင်ႉၼႆၼႆႉၼေႃႈ သင်ဝႃႈ ၵၢင်ၶမ်ႈၵၢင်ၶိုၼ်းၼႆႉၼေႃႈ ၵႂႃႇၵႂႃႇမႃးမႃး တေပဵၼ်ၸိူင်ႉႁိုဝ်ၼႆႉ ၶႃႈတေမႃးလၢတ်ႈၼႄဝႃႈ ပေႃးဢမ်ႇၺႃးငႅပ်ႉၵေႃႈတၢႆၼႆႉၼေႃႈ။ ပေႃးဢမ်ႇၺႃးယိုဝ်းတၢႆၵေႃႈ ၺႃးငႅပ်ႉၶႃႈ။ ၵွပ်ႈဝႃႈ ပိူၼ်ႈႁၢမ်ႈၼႆႉၼႃႇ မၼ်းပဵၼ် မၢႆမီႈဢၼ်ၼႆႉၼႆႉၼေႃႈ မၼ်းပဵၼ်ဢမ်းၼၢတ်ႈဢႃႇၼႃႇၼႆႉ မၼ်းယူႇတီႈသိုၵ်းမူတ်းယဝ်ႉၼႆႉၼေႃႈ။ ပေႃးဝႃႈဢွၵ်ႇၵႂႃႇၵၢင်ၶမ်ႈၵၢင်ၶိုၼ်းၼႆႉၵေႃႈ ပေႃးဢမ်ႇၺႃးယိုဝ်းတၢႆၵေႃႈ ၺႃးငႅပ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈ ပီႈၼွင်ႉတႆးၶႃႈၼႆႉ တီႈယူႇၼႂ်းပိုၼ်ႉတီႈၼၼ်ႉၼႆႉၼေႃႈ ၵေႃႈတေတုၵ်ႉၶယၢပ်ႇၽိုတ်ႇၵိၼ်းၸႂ်တႄႉတႄႉၼႆႉၼေႃႈ။ ပေႃးၵၢင်ဝၼ်းတႄႉ တေၵႂႃႇတေမႃး ၵႂႃႇသူၼ်ၵႂႃႇၼႃးၼႆႉၼေႃႈ ၵႂႃႇၵႃႉၵႂႃႇၶၢႆ ၵႂႃႇၵႂႃႇမႃးမႃးလႆႈယူႇၼႆႉၼေႃႈ။ ၵူၺ်းၵႃႈ ၽွင်းယၢမ်းၵၢင်ၶမ်ႈၵၢင်ၶိုၼ်းၼၼ်ႉၼႆႉၼေႃႈ ၵေႃႈတေဢွၵ်ႇႁိူၼ်းဢွၵ်ႇယေး ဢမ်ႇလႆႈယဝ်ႉၼႆႉၼေႃႈ။ ႁဝ်းၶႃႈမႃးတူၺ်း မၢႆမီႈ မိူၼ်ၸိူင်ႉၼႆၼႆႉၼႆႉ မိူင်းထႆးမီးယူႇႁႃႉၼႆႉၼေႃႈ။ မိူင်းထႆးၵေႃႈမီးမိူၼ်ၵၼ်ၼႆႉၼေႃႈ။ ႁၢမ်ႈၵူၼ်းယူႇၸွမ်းၵၼ်ၼႆႉၼေႃႈ ၵိူၼ်းႁႃႈၵေႃႉၼႆႉၼေႃႈ။ ႁၢမ်ႈဢွၵ်ႇႁိူၼ်းၵၢင်ၶမ်ႈၵၢင်ၶိုၼ်းၼႆႉၼေႃႈ။ မိူင်းထႆးၵေႃႈမီးမိူၼ်ၵၼ်ၶႃႈ။ ဢမ်ႇၸႂ်ႈဝႃႈမိူင်းမၢၼ်ႈၵူၺ်းၼႆႉၼေႃႈ။ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ၵူတ်ႉဢႃႇယၵၢၼ်သိုၵ်းၼႆႉၼေႃႈ။ ၸႂ်ႉၵူတ်ႉဢႃႇယၵၢၼ်သိုၵ်းၶႃႈ။ ၵူတ်ႉဢႃႇယၵၢၼ်သိုၵ်းၼႆႉၵေႃႈ ဢမ်းၼၢတ်ႈယူႇတီႈသိုၵ်းမူတ်းယဝ်ႉၼႆႉၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆႉ ဢမ်ႇလိူဝ်သင်ယဝ်ႉၶႃႈ။ ပီႈၼွင်ႉၽူႈပၼ်ႁႅင်း လိူဝ်တူဝ်လိူဝ်ၸႂ်ၵူၺ်းယဝ်ႉၼႆႉၶႃႈၼေႃႈ။ တီႈမိူင်းထႆးၼႆႉၵေႃႈ ယၢမ်ႈမီးယၢမ်ႈၸႂ်ႉမိူၼ်ၵၼ်ၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃးလၢႆပီၼႆႉၼေႃႈ ပီႈၼွင်ႉတႆးၶႃႈၼႆႉ သင်ဝႃႈမႃးယူႇၵဵင်းမႆႇၵၼ်လၢႆပီၼႆႉၵေႃႈ တေႁူႉလီယူႇၼႆႉၼေႃႈ။ ႁၢမ်ႈၸုတုမ်ၵၼ်ၵိူၼ်းႁႃႈၵေႃႉၼႆႉၼေႃႈ။ ႁၢမ်ႈဢွၵ်ႇႁိူၼ်းၵၢင်ၶမ်ႈၵၢင်ၶိုၼ်းၼႆႉၼေႃႈ။ မိူင်းထႆးၼႆႉၵေႃႈ ယၢမ်ႈမီးယၢမ်ႈၸႂ်ႉမႃးယဝ်ႉမိူၼ်ၵၼ်ၼႆႉၼေႃႈ။ မိူၼ်ၵၼ်ၶႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၼေႃႈ မၢႆမီႈဢၼ်ၼႆႉၼႆႉၼေႃႈ ပေႃးမိူင်းထႆးပိူၼ်ႈႁွင်ႉတေဝႃႈ ၵူတ်ႉဢႃႇယၵၢၼ်သိုၵ်းၼႆႉၼေႃႈ။ ပေႃးမိူင်းမၢၼ်ႈတႄႉၵေႃႈ ၵေႃႈဢမ်ႇႁူႉၼႆႉၼေႃႈ။ ၵွပ်ႈဝႃႈ မိူင်းမၢၼ်ႈလႄႈမိူင်းထႆးၼႆႉၵေႃႈ မိူၼ်ၵၼ်ၼႆႉၼေႃႈ။ မၼ်းမိူင်းမၢၼ်ႈတႄႉၵေႃႈ မၢႆမီႈ 144 ၼႆႉၼေႃႈ။ ဢေႃႈၶႃႈ။ ၵေႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ႁူဝ်ၶၢဝ်ႇၶေႃႈထီႉသွင်ၼႆႉၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ ငႅပ်ႈၶင်တူဝ်ၼေႃႈ ၸဝ်ႈတႃႉၽူႈၼမ်း ၸုမ်းပျီႇတူႉၸိတ်ႉ 758 ၼႆႉၼေႃႈ ၼမ်ႉႁူးၽျႃးထမ်ႈၼႆႉၼေႃႈ ဝႆႉတီႈၶူဝ်လမ်။ ႁိုင်လၢႆလၢႆဝၼ်းသေၼႆႉၼေႃႈ သူင်ႇတူဝ်ၵႂႃႇၵုမ်းၶင်ဝႆႉတီႈ တပ်ႉပလိၵ်ႈဝဵင်းၼမ်ႉၸၢင်ၼႆယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 11 လိူၼ်ထီႉ 9 ပီဢင်းၵိတ်ႉ 2019 ၼႆႉၼႆႉၼေႃႈ ၽူႈမီးၸၼ်ႉ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈၼႆႉၼေႃႈ လၢတ်ႈဝႃႈၼႆႉၼေႃႈ မိူဝ်ႈဝႃးၼႆႉ ဝၼ်းထီႉ 10 ၼႆႉၼေႃႈ တိူင်းသိုၵ်းၶူဝ်လမ် သူင်ႇတူဝ်ၸဝ်ႈတႃႉ ၽူႈၼမ်းၸုမ်းပျီႇတူႉၸိတ်ႉ 758 ၼမ်ႉႁူးၽျႃးထမ်ႈၼႆႉၼေႃႈ လုၵ်ႉၶူဝ်လမ် ဢဝ်ၵႂႃႇတီႈဝဵင်းၼမ်ႉၸၢင်ၼႆႉၼေႃႈ။ ၽႅၼ်ၵၢၼ်တေသိုပ်ႇသူင်ႇၸူး ၸၼ်ႉၸႄႈတွၼ်ႈထႅင်ႈ ဝႃႈၼႆၼႆႉၼေႃႈ။ ၵေႃႈ ၸဝ်ႈတႃႉၵေႃႈ ပဵၼ်တီႈႁူႉၵၼ်လီၼေႃႈ ပီႈၼွင်ႉတႆးၶႃႈၵေႃႈ တေႁူႉၵၼ်ယူႇၼႆႉၼေႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်ဢမ်ႇၼၢၼ်းၼႆႉၼႆႉၼေႃႈ တီႈသိုၵ်းမၢၼ်ႈၶဝ်ၼႆႉၼေႃႈ ၵႂႃႇသွၵ်ႈႁၼ်ၼႆႉၼေႃႈ ႁူင်းႁဵတ်းယႃႈမဝ်းၵမ်ၼႆႉၼေႃႈ တီႈဢၼ်မီးယူႇႁိမ်းၸမ်တပ်ႉပျီႇတူႉၸိတ်ႉ 758 ၼႆႉၼေႃႈ။ သိုၵ်းမၢၼ်ႈၶဝ်ၼႆႉၵေႃႈ လႆႈတီႉဢဝ်တူဝ်ၸဝ်ႈတႃႉၼႆႉ တီႈပဵၼ်ႁူဝ်ၼႃႈၼႆႉၼေႃႈ ပျီႇတူႉၸိတ်ႉ 758 ၼႆႉၼေႃႈ။ တင်ႈတႄႇဝၼ်းၼၼ်ႉမႃးထိုင်ဝၼ်းၼႆႉၼႆႉၼေႃႈ ယၢမ်း သိုၵ်းမၢၼ်ႈၶဝ်ၼႆႉၵေႃႈ ပႆႇပွႆႇပၼ်တူဝ်ၶိုၼ်းၼႆႉၼေႃႈ တိုၵ်ႉၵုမ်းၶင်ဝႆႉယူႇၼႆႉၼေႃႈ။ ၸဝ်ႈတႃႉၼႆႉၼႆႉၵေႃႈၼေႃႈ ပဵၼ်ၸုမ်းပျီႇတူႉၸိတ်ႉ 758 ၼႆႉၼေႃႈ။ မိူဝ်ႈၵွၼ်ႇၼၼ်ႉၼႆႉ ပဵၼ်လုၵ်ႈၼွင်ႉၸဝ်ႈမိူင်းၸိုၼ်ႈၼႆႉၼေႃႈ ယူႇၸုမ်းလဵဝ်ၵၼ်တင်း တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA ၼႆႉၼေႃႈ။ ဝၢႆးလင်ၼၼ်ႉၵေႃႈ ႁၵ်းလင်ၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS/SSA သေၼႆႉ ဢၼ်ပဵၼ်ၽူႈဢွၼ်ႁူဝ် ပဵၼ်ၸဝ်ႈမိူင်းၸိုၼ်ႈၼႆႉၼေႃႈ မႃးဢဝ်ငမ်းယဵၼ်ၼႆႉၼေႃႈ ၵၼ်တင်းသိုၵ်းမၢၼ်ႈၼႆႉၼေႃႈ မႃးဝၢင်းၶိူင်ႈပၼ် သိုၵ်းမၢၼ်ႈတီႈဝဵင်းလၢႆးၶႃႈၼႆႉၼေႃႈ ယွမ်းႁဵတ်းပျီႇတူႉၸိတ်ႉ ၽၢႆႇတႂ်ႈၵုမ်းၵမ်ၶွင်သိုၵ်းမၢၼ်ႈၼႆႉၼေႃႈ။ မိူၼ်ၸိူင်ႉၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၼၼ်ႉၼႆႉၼေႃႈ မူးၽၢတ်ႇၽုင်ပဵၼ်ၼိူဝ်ႉၼႆႉၼေႃႈ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းပဵၼ်ပိူၼ်ႈၼႆႉၼေႃႈ။ ၽူႈၽၢတ်ႇၽုင်ၵေႃႈ တေပဵၼ်ၼိူဝ်ႉၼႆႉၼေႃႈ ၵွပ်ႈဝႃႈ မၼ်းႁူႉတၢင်းၵႂႃႇတၢင်းပႆမၼ်းၼႆႉၼေႃႈ မၼ်းၵႂၢင်ႈယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးၶႃႈၼႆႉၼေႃႈ သင်ဝႃႈၽၢတ်ႇၸိူဝ်ႉၽၢတ်ႇၶိူဝ်းၵႂႃႇၵေႃႈ ပဵၼ်ပိူၼ်ႈၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ပဵၼ်ၵူၼ်းၼႆႉ ယႃႇပေၸႂ်ယႂ်ႇၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ဢမ်ႇမီးၽႂ်တေမႃးႁၵ်ႉႁဝ်း မိူၼ်ၼင်ႇ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉၼေႃႈ။ ႁဝ်းၶႃႈ ယႃႇပေၸႂ်ယႂ်ႇဝႃႈ ပိူၼ်ႈလီ ပိူၼ်ႈႁၵ်ႉႁဝ်းၼႆႉၼေႃႈ။ ပိူၼ်ႈႁၵ်ႉႁဝ်း ဢၼ်ဝႃႈၼၼ်ႉ မၼ်းဢမ်ႇမီးၼႆႉၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၸႂ်ႈၸၢဝ်းၶိူဝ်းလဵဝ်ၵၼ်ၼႆႉၼေႃႈ။ သင်ဝႃႈပဵၼ်ၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၼႆႉတႄႉၵေႃႈ ပဵၼ်ႁိုဝ်မႃးၵေႃႈ ႁဝ်းၶႃႈပဵၼ်ပီႈၼွင်ႉတႆးမိူၼ်ၵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈ ၵႂႃႇၸႂ်ယႂ်ႇၸၢဝ်းၶိူဝ်းပိူၼ်ႈသေလႄႈ ဢဝ်ၸၢဝ်းၶိူဝ်းပိူၼ်ႈ ဢွၼ်ႁူဝ်ထူဝ်းၼႃႈႁဝ်းၶႃႈၼၼ်ႉၼႆႉ ႁဝ်းၶႃႈ တေဢမ်ႇလႆႈလီၼႆႉၼေႃႈ။ ၵွပ်ႈဝႃႈႁဝ်းၶႃႈ ၸွမ်းလင်ပိူၼ်ႈသေလႄႈ ဢဝ်ပိူၼ်ႈ ဢွၼ်ႁူဝ်ၼမ်းၼႃႈႁဝ်းၵႂႃႇၼႆႉၼေႃႈ။ မိူၼ်ၸိူင်ႉၼင်ႇ ၽွင်းယၢမ်းမိူဝ်ႈၵွၼ်ႇပူၼ်ႉမႃး ထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တီႈဢၼ် တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ဢွၼ်ႁူဝ်ထူဝ်းၼႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးပီယၢဝ်းၶၢဝ်းႁိုင်ၼႆႉၼေႃႈ ႁဝ်းၶႃႈ သမ်ႉပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၼႆၵေႃႈၼႆႉ တိုၵ်ႉတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၵၼ်ယူႇၼႆႉၼေႃႈ။ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၵႂႃႇမိူင်းၶႄႇၵေႃႈမီးၼႆႉၼေႃႈ ပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်းၵေႃႈမီး ပၢႆႈမႃးယူႇဝႆႉၼႂ်းမိူင်းထႆးၵေႃႈမီး ပၢႆႈမႃးႁဵတ်းၵၢၼ်ဝႆႉတီႈၼႂ်းမိူင်းထႆးၵေႃႈမီးၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ႁဝ်းၶႃႈ ဢွၼ်ႁူဝ်ၵူၺ်းၼႆႉၼေႃႈ ႁဝ်းၶႃႈ တေဢမ်ႇလႆႈပၢႆႈမႃးယူႇၼႂ်းမိူင်း ပိူၼ်ႈမိူင်းၼိုင်ႈယဝ်ႉမိူင်းၼိုင်ႈၼႆႉ ႁဝ်းၶႃႈၵေႃႈ တေလႆႈယူႇၼႂ်းဝၢၼ်ႈၼႂ်းမိူင်းၼႆႉၼေႃႈ ယူႇယၢင်ႇၵတ်းၵတ်းယဵၼ်ယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းတၢင်းႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ႁဝ်းၶႃႈၼႆႉၼႆႉ ပဵၼ် ဢၼ်ၼႆႉၵေႃႈ ပဵၼ်သိုၵ်းၵူၼ်းမိူင်းၼႆႉၼေႃႈ ၸုမ်းၼိုင်ႈ တီႈဝဵင်းၼမ်ႉၶမ်း တီႉၺွပ်းဢဝ်ၵူၼ်းဝၢၼ်ႈ ၵႂႃႇပေႃႉထုပ်ႉ သိုၵ်းၵူၼ်းမိူင်းၼေႃႈ ၸုမ်းပျီႇတူႉၸိတ်ႉ ၸုမ်းၼိုင်ႈ တီႈဝဵင်းၼမ်ႉၶမ်း တီႉၺွပ်းဢဝ်ၵူၼ်းဝၢၼ်ႈ ၵႂႃႇပေႃႉထုပ်ႉ ဢႃႇယု 50 ပီပၢႆ လုၵ်ႈလၢင်းလႆႈဢဝ်ငိုၼ်းၵႂႃႇထုတ်ႇမႃးၶိုၼ်း မိူဝ်ႈဝၼ်းထီႉ 8 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶၢဝ်းယၢမ်းၵၢင်ၶမ်ႈ 6 မူင်းၼၼ်ႉၼႆႉၼေႃႈ ၸုမ်းသိုၵ်းၵူၼ်းမိူင်း ၵႂႃႇတီႉၺွပ်း ၵူၼ်းဝၢၼ်ႈ ဢူးငီႇမွင်ႇၸၢမ်ႇၼႆႉၼေႃႈ ဢႃႇယု 50 ပီပၢႆ တီႈၼႂ်းသူၼ် ဢၼ်မီးၼႂ်းဝၢင်းႁိူၼ်း တီႈပွၵ်ႉၼိူဝ်ၼႆႉၼေႃႈ ၸႄႈဝဵင်းၼမ်ႉၶမ်းၼႆႉၼေႃႈ ၸိုင်ႈတႆးပွတ်းႁွင်ႇၼႆႉၼေႃႈ ဢမ်ႇထၢမ်သင်လႄႈ ဢမ်ႇထၢမ်သင်သေၼႆႉ တီႉၺွပ်းၵႂႃႇပေႃႉထုပ်ႉၵမ်းလဵဝ် ဝႃႈၼႆၼႆႉၼေႃႈ။ ပူၼ်ႉမႃးႁိမ်း 1 လိူၼ်ၼၼ်ႉၼႆႉၼေႃႈ မီးၵူၼ်းၵေႃႉၼိုင်ႈ ဢဝ်လူတ်ႉၶိူင်ႈမႃးပွင်ႇၼႆႉၼေႃႈ မႃးၵမ်ႉဝႆႉသေ ဢဝ်ငိုၼ်းၵႂႃႇတီႈ ဢူးငီႇမွင်ႇၸၢမ်ႇ။ လူတ်ႉၶိူင်ႈၼၼ်ႉၼႃႇ ပဵၼ်လူတ်ႉၶိူင်ႈ လုၵ်ႈဢွၼ်ႇၸၢႆးၶႄႇၵေႃႉၼိုင်ႈၼေႃႈ ယူႇတီႈၸုမ်းပျီႇတူႉၸိတ်ႉ ၸင်ႇႁွင်ႉဢဝ်တူဝ်ဢူးငီႇမွင်ႇၸၢမ်ႇၵႂႃႇ ဝႃႈၼႆ။ မၵ်ႉၶိၼ်ႇၵီႇ လုၵ်ႈယိင်း ဢူးငီႇမွင်ႇၸၢမ်ႇ လၢတ်ႈဝႃႈ တီႈတႄႉမၼ်း ပေႃႈႁဝ်းၸွႆႈထႅမ် ဢူၺ်းၵေႃႉမၼ်းၼၼ်ႉၶႃႈဢေႃႈ။ ပေႃႈႁဝ်းၶႃႈတႄႉ ဢမ်ႇႁူႉၸွမ်းလွင်ႈသင်။ ဢူၺ်းၵေႃႉမၼ်း ဢဝ်လူတ်ႉၶိူင်ႈမႃးဝႆႉသေ ပေႃႈႁဝ်းႁပ်ႉဝႆႉၵူၺ်းၼႆႉ။ ၵူၺ်းၵႃႈ လူတ်ႉၶိူင်ႈၼၼ်ႉ ပဵၼ်လူတ်ႉဢၼ်လၵ်ႉမႃး လႅပ်ႈတေပဵၼ်လူတ်ႉၶိူင်ႈ ၵူၼ်းၼႂ်းပျီႇတူႉၸိတ်ႉ ပၢၼ်းသေၼႆႉ ၼႆလႄႈ ပျီႇတူႉၸိတ်ႉပၢၼ်းသေ မႃးတီႉၺွပ်းဢဝ်တူဝ်ၵႂႃႇ ဝႃႈၼႆ။ ဢူးငီႇမွင်ႇၸၢမ်ႇၼႆႉ ၺႃးတဵၵ်းတဵင် ပေႃႉထုပ်ႉႁၢဝ်ႈႁႅင်း တေႃႈလဵဝ် လႆႈသူင်ႇတူဝ်ယူတ်းယႃဝႆႉတီႈႁူင်းယႃၼမ်ႉၶမ်း ဝႃႈၼႆၶႃႈ။ မၵ်ႉၶိၼ်ႇၵီႇ လၢတ်ႈဝႃႈ ၶဝ်ပေႃႉထုပ်ႉ ပေႃႈႁဝ်းၶႃႈ ပေႃးၸမ်ႉပေႃးၶဵဝ်ၵႂႃႇတင်းတူဝ်ယဝ်ႉၼႃႇ။ တေႃႈလဵဝ် ပေႃႈႁဝ်းၶႃႈ ၶၢင်းမဝ်းဝႆႉ လႆႈယူတ်းယႃဝႆႉတီႈႁူင်းယႃၽၢႆႇလုပ်ႇ တီႈၼမ်ႉၶမ်း။ ၵဵဝ်ႇၵပ်းလွင်ႈၼႆႉ တီႈတႄႉမၼ်း ပလိၵ်ႈၶဝ်လူဝ်ႇလႄႈ လူဝ်ႇၵႄႈလိတ်ႈပၼ်ၵူၺ်းၼႆႉၼေႃႈ။ ႁဵတ်းသင်လႄႈ ၸုမ်းပျီႇတူႉၸိတ်ႉ ပၢၼ်းသေၼႆႉၼေႃႈ မႃးတီႉၺွပ်းဢဝ် ပေႃႈႁဝ်းၶႃႈၵႂႃႇၼႆ ယဝ်ႉၵေႃႈ ပေႃႉထုပ်ႉၸိူင်ႉၼႆ ၶႃႈႁဝ်းတႄႉ ဢမ်ႇႁၼ်လီၸွမ်း တိုၼ်းဝႃႈ ဢမ်ႇယွမ်းႁပ်ႉလႆႈ ၼႆယဝ်ႉၼႆႉၼေႃႈ။ ဝၢႆးသေ ပျီႇတူႉၸိတ်ႉပၢၼ်းသေ ဢဝ်တူဝ်ၵႂႃႇပေႃႉထုပ်ႉ ႁိုင်မွၵ်ႈ 1 ၸူဝ်ႈမူင်းယဝ်ႉ ၸုမ်းပျီႇတူႉၸိတ်ႉပၢၼ်းသေ ၵပ်းၽူၼ်းႁႃ ၼႂ်းလုၵ်ႈလၢင်း ဢူးငီႇမွင်ႇၸၢမ်ႇသေ ႁႂ်ႈဢဝ်ငိုၼ်းၵႂႃႇထုတ်ႇဢွၵ်ႇမႃး 15 သႅၼ်ပျႃး။ ၼႂ်းၶၢဝ်းတၢင်း 1 ၸူဝ်ႈမူင်း ဝႃႈၼႆၼႆႉၼေႃႈ။ ဢူးငီႇမွင်ႇၸၢမ်ႇၼႆႉ ပဵၼ်ၵူၼ်းၸႃႇတိၼမ်ႉၶမ်း ႁဵတ်းၵၢၼ်သူၼ်ၵၢၼ်ၼႃး ငိုၼ်းတႃႇၵႂႃႇထုတ်ႇၼၼ်ႉၼႃႇ လႆႈၵူႈယိမ်း ငိုၼ်းပီႈငိုၼ်းၼွင်ႉ ဝႃႈၼႆ။ တေႃႈလဵဝ် ယူႇတီႈဢူးငီႇမွင်ႇၸၢမ်ႇ လႆႈပိုတ်ႇလိူင်ႈဝႆႉတီႈႁူင်းပလိၵ်ႈ ၸႄႈဝဵင်းၼမ်ႉၶမ်း လူၺ်ႈမၢတ်ႈတႃ 325 341 384 114 ၼႆႉၼေႃႈ။ ၵဵဝ်ႇလူၺ်ႈတီႉၺွပ်း ဢဝ်တူဝ်ၵႂႃႇပေႉၵိၼ် မၢတ်ႇၸဵပ်းလူႉသုမ်း လွၵ်ႇငိုၼ်း ပေႃႉထုပ်ႉၸိူဝ်းၼႆႉ ၸွႆႈတႅၵ်ႈ ႁႂ်ႈဢဝ်လိူင်ႈၼႆႉၼေႃႈ ၸုမ်းပျီႇတူႉၸိတ်ႉ ၽူႈပူၼ်ႉပႅၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၼႆႉ ပဵၼ်ၸုမ်းပျီႇတူႉၸိတ်ႉပၢၼ်းသေၼႆႉၼေႃႈ မႃးၺွပ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ တီႈဝဵင်းၼမ်ႉၶမ်းၼႆႉၼေႃႈ ၵႂႃႇပေႃႉထုပ်ႉ ၵႂႃႇပေႃႉထုပ်ႉ ၵႂႃႇပေႃႉႁႅမ်ၼႆႉၼေႃႈ။ သဵင်ႈၵႃႈ လွၵ်ႇဢဝ်ငိုၼ်းပႃးၼႆႉၼေႃႈ ထႅင်ႈ 15 သႅၼ်ပျႃးၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ သိုၵ်းၵူၼ်းမိူင်းၼႆႉၼေႃႈ ၸိုဝ်ႈမၼ်းၼႆႉ သိုၵ်းၵူၼ်းမိူင်း။ ပေႃးပဵၼ်ၸိူင်ႉၼႆမႃးၼႆ ပိူၼ်ႈဢမ်ႇႁွင်ႉသိုၵ်းၵူၼ်းမိူင်းယဝ်ႉၼႆႉၼေႃႈ မၼ်းမိူၼ်တင်းၸူၼ်ဝႆႉၶႃႈ။ သိုၵ်းၵူၼ်းမိူင်းဢၼ်ဝႃႈၼႆႉ ႁဝ်းၶႃႈလူဝ်ႇလႆႈၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်း ၸွႆႈလိူဝ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၼေႃႈ ဢမ်ႇၸႂ်ႈဝႃႈ မႃးပေႃႉထုပ်ႉပေႃႈမႄႈၵူၼ်းမိူင်း ဢမ်ႇမီးတၢင်းၽိတ်းသင်ၼႆႉၼေႃႈ ဢမ်ႇၵႃး ပၢႆလွၵ်ႇဢဝ်ငိုၼ်းပႃးၵႂႃႇထႅင်ႈၼႆႉၼေႃႈ ဢၼ်ၼႆႉ မိူၼ်တင်းၸူၼ်ၵေႃႈယဝ်ႉၼႆႉၼေႃႈ ဢမ်ႇၸႂ်ႈသိုၵ်းၵူၼ်းမိူင်းယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈ ယိၼ်းလီယိၼ်းၸူမ်းၼႆႉ တီႈလႆႈမႃးထူပ်း မႃးဢုပ်ႇမႃးလၢတ်ႈၼႆႉၼေႃႈ တင်းပီႈၼွင်ႉတႆးႁဝ်းၶႃႈၼႆႉ တီႈပၼ်ႁႅင်းၶႃႈႁဝ်းၼႆႉၼေႃႈ တၢင်းယူႇထုပ်ႉၵေႃႈလီၼႆႉၼေႃႈ တၢင်းၾဵတ်ႉပုၵ်ႉၵေႃႈလီၼႆႉၼေႃႈ။ သဵင်ၵေႃႈဢမ်ႇပေႃးလီၼႆႉၼေႃႈ ၵေႃႈၶႂၢင်းပၼ်ၼႆႉၼိုင်ႈၼႆႉၼေႃႈ ၶမ်ႈၶိုၼ်းၼႆႉၼေႃႈ ၵေႃႈဝႃႈ ပဵၼ်ဝတ်းၼႆႉၼေႃႈ ပဵၼ်ဝတ်းၵေႃႈပဵၼ်ၼႆႉၼေႃႈ ၵေႃႈတင်းဝတ်းတင်းဢႆမႃးၸွမ်းၵၼ်ယဝ်ႉၼႆႉၼေႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈၼႆႉၼေႃႈ ၶဝ်ႈမႃးတူၺ်းၼႂ်းၶလိပ်ႉၶႃႈႁဝ်း ၸၢႆးယွတ်ႈၼုမ်ႇယဝ်ႉၼႆႉၼေႃႈ ၵေႃႈၸွႆႈၵူတ်းတိတ်းတၢမ်းပၼ်ၼႆႉၼေႃႈ ၼမ်သေၵမ်းၶႃႈၼႆႉၼေႃႈ။ ဢေႃႈၶႃႈ ယွၼ်းသူးပီႈၼွင်ႉတႆးႁဝ်းၶႃႈၼႆႉၼေႃႈ ႁႂ်ႈယူႇလီမီးငိုၼ်းမီးၶမ်းၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။